မႂ်ႇသုင်ၶႃႈ တူင်ႉတၵ်ႉမႂ်ႇသုင်ထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ် 4 လွင်ႈ 10 ၶမ်ႈ တူၵ်းမႅၼ်ႈဝၼ်းတိတ်ႉ ဝၼ်းထီႉ 23 ဝၼ်း လိူၼ်ထူၼ်ႈ 3 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်း။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၽူႈၵွၼ်းပွၵ်ႉဝဵင်းတၢင်ႉယၢၼ်း ယွၼ်းငိုၼ်းၵူၼ်းပိုၼ်ႉတီႈၼမ်။ ၽူႈၵွၼ်းပွၵ်ႉဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇ ပႃႈတႂ်ႈသိုၵ်းမၢၼ်ႈယိုတ်းမိူင်းၼၼ်ႉ ၼႄလွင်ႈတၢင်းၼႃႈတိူဝ်ႉတေႃႇၵူၼ်းမိူင်းလၢႆလၢႆမဵဝ်းသေလႄႈ ၵဵပ်းယွၼ်းငိုၼ်းၼပ်ႉၼႅပ်ႇၼႆၶႃႈ။ ယူႇတီႈၽူႈၵွၼ်းပွၵ်ႉဝဵင်းတၢင်ႉယၢၼ်းၼႆႉ ဢမ်ႇၸႂ်ႈၵူၼ်းပိုၼ်ႉတီႈလိူၵ်ႈတင်ႈၶိုၼ်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းယဝ်ႉၼႆႉ ပဵၼ်သိုၵ်းမၢၼ်ႈၵေႃႉမွပ်ႈဢၢပ်ႈဢႃႇၼႃႇပၼ်။ လိူဝ်ၼၼ်ႉၵေႃႈ ၼႂ်းဝဵင်းတၢင်ႉယၢၼ်းၼႆႉ မီး 10 ပွၵ်ႉသေ ၽူႈၵွၼ်းပွၵ်ႉၵမ်ႈၽွင်ႈၶဝ် ယွၼ်းၵႃႈဝႂ်လႅၵ်ႈမၢတ်ႈ လူင်းလၢႆးမိုဝ်းသိုဝ်ႉၶၢႆတီႈလိၼ် သူၼ်ႁိူၼ်းယေးတင်းၼမ်လႄႈ လိူဝ်ၼၼ်ႉ ဝႂ်ႁပ်ႉႁွင်းထွၵ်ႈၶၼ်ၸႃႇ တၢင်ႇဢၼ်ၵေႃႈ ၵဵပ်းငိုၼ်းပႃးၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼႆႉ မီး 10 ပွၵ်ႉသေ ၼႂ်းၼၼ်ႉ မိူၼ်ၼင်ႇ ပွၵ်ႉ 2 ပွၵ်ႉ 5 ယဝ်ႉၵေႃႈ ပွၵ်ႉ 6 ပွၵ်ႉ 7 ပွၵ်ႉ 8 ပွၵ်ႉ 9 ၼႂ်းတႃႇႁူၵ်းပွၵ်ႉၼႆႉ ပဵၼ်ႁၢင်ဝဵင်းသေ ပဵၼ်ပိုၼ်ႉတီႈၼႃႈလိၼ်ၵႂၢင်ႈလႄႈ ပွၵ်ႉယွမ်ႇၼႆႉ သိုဝ်ႉၶၢႆတီႈလိၼ် သူၼ်ႁိူၼ်းယေး ပဵၼ်ၵၢၼ်လီ။ ယူႇတီႈၵူၼ်းဢၼ်ယၢမ်ႈႁဵတ်းၵၢၼ်ၵႃႉၶၢႆၶဝ် လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၽူႈၵွၼ်းပွၵ်ႉၶဝ် ၵဵပ်းယွၼ်းငိုၼ်းတီႈၵူၼ်းပိုၼ်ႉတီႈ ၵႃႈဝႂ်လႅၵ်ႈမၢတ်ႈ လူင်းလၢႆးမိုဝ်း ဢၼ်သိုဝ်ႉၶၢႆတီႈလိၼ်ၼၼ်ႉ တင်းၼမ်ၶႃႈဢေႃႈ။ ၼႂ်းၼႆႉ ၽူႈၵွၼ်းပွၵ်ႉ 2 ဢၼ်မီးၸိုဝ်ႈဝႃႈ လုင်းၸၢႆးထုၼ်းဢွင်ႇၼႆၼၼ်ႉ ၼႄလွင်ႈတၢင်းလၢႆလၢႆဢၼ်သေ ၵဵပ်းယွၼ်းငိုၼ်းၵူၼ်းၸိူဝ်းမႃးႁဵတ်းလိၵ်ႈဝႂ်ႁပ်ႉႁွင်းထွၵ်ႈၶၼ်ၸႃႇ ၼိုင်ႈၵေႃႉလႂ် 20,000။ လိူဝ်ၼၼ်ႉၵေႃႈ ၵဵပ်းငိုၼ်းပႃးၵူၼ်းၸိူဝ်းဢၼ်မႃးတၢင်ႇသဵၼ်ႈမၢႆၶႅၵ်ႇၶဝ်ထႅင်ႈၼႆ ၽူႈယိင်းၵူၼ်းပိုၼ်ႉတီႈတၢင်ႉယၢၼ်းၵေႃႉၼိုင်ႈတႄႉၵေႃႈ လၢတ်ႈၼင်ႇၼႆ။ ဢၼ်ႁၢႆႉသုတ်းတႄႉ ပဵၼ်ပွၵ်ႉ 2 ၶႃႈဢေႃႈ။ ပေႃးႁဵတ်းလိၵ်ႈထွၵ်ႈၶၼ်ၸႃႇၼိုင်ႈဢၼ်ၼႆၵေႃႈ လႆႈပၼ် 20,000 ၼၼ်ႉၶႃႈၼႃႇ။ ပေႃးတၢင်ႇသဵၼ်ႈမၢႆၶႅၵ်ႇၵေႃႈယွၼ်း ပေႃးဝႃႈပဵၼ်ၵူၼ်းဢၼ်ၶဝ်ဢမ်ႇၵျိူၵ်ႈ ဢမ်ႇၼၼ် ဢမ်ႇပၼ်ငိုၼ်းၶဝ်ၸိုင် ၶဝ်တေဢမ်ႇတႅမ်ႈပၼ်လၢႆးမိုဝ်းတီႈလိၵ်ႈထွၵ်ႈၶၼ်ၼၼ်ႉၼႆဢေႃႈ။ ပေႃးသိုဝ်ႉၶၢႆတီႈလိၼ်ႁိူၼ်းယေးၵေႃႈ ၽူႈၵွၼ်းပွၵ်ႉၶဝ်တေလႆႈထူဝ်းလၢႆးမိုဝ်းသေဢေႃႈ ဝႃႈၼင်ႇၼႆ။ လိူဝ်ၼၼ်ႉ ဝၢႆးသေၶၢဝ်ႇဢၼ်ဝႃႈ ၽူႈၵွၼ်းပွၵ်ႉ 2 ဝဵင်းတၢင်ႉယၢၼ်း ၼႄလွင်ႈတၢင်းလၢႆလၢႆဢၼ်သေ ၵဵပ်းယွၼ်းငိုၼ်းၵူၼ်းပိုၼ်ႉတီႈ ၽႄႈၸွတ်ႇတူဝ်ႈယဝ်ႉၼၼ်ႉ မၼ်းၸၢႆးႁွင်ႉဢဝ်ၵူၼ်းမိူင်းၼႂ်းပွၵ်ႉၼႂ်းယွမ်ႇသေလႄႈ ႁဵတ်းပၢင်ၵုမ်ပၢၵ်ႈထဵင်ဝႃႈ ဢမ်ႇလႆႈၵဵပ်း။ ယူႇတီႈၽူႈၵွၼ်းပွၵ်ႉလၢတ်ႈတႄႉ ၵဵပ်းငိုၼ်းၵွင်ၵၢင်တႃႇလုမ်းၼႆၶႃႈဝႃႈ။ ၶဝ်ၸိူဝ်းၼႆႉ ၶဝ်တွၼ်ႉႁဵတ်းသင်ပၼ်ၵူၼ်းမိူင်းသေပွၵ်ႈ တႃႇၵိၼ်သႂ်ႇတွင်ႉသႂ်ႇထူင်ၶဝ်ၵူၺ်းဢေႃႈၼၼ်ႉ ၵူၼ်းမိူင်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ ၵူၼ်းဢၼ်သိုဝ်ႉတီႈလိၼ်ၵေႃႉၼိုင်ႈၵေႃႈလၢတ်ႈဝႃႈ ၶႃႈသိုဝ်ႉလွၵ်းလိၼ်တီႈပွၵ်ႉ 6 ပေႇ 50 60 ထတ်းၼၼ်ႉ မွၵ်ႈ 200 သႅၼ်ၼႆဢေႃႈ။ တႃႇၵႃႈလူင်းလၢႆးမိုဝ်းၽူႈၵွၼ်းပွၵ်ႉ တွၵ်ႇၸုမ်ႈမၵ်းမၼ်ႈပၼ်ၼၼ်ႉ တီႈၽူႈၵွၼ်းပွၵ်ႉလႄႈ တီႈၶိင်းၵႄႇပၢၵ်ႇႁိူၼ်းၶဝ် ႁူမ်ႈသဵင်ႈၼႆႉ ၶႃႈမူတ်းၵႂႃႇ 800,000 ပၢႆၶႃႈဢေႃႈ။ ပေႃးဝႃႈသိုဝ်ႉတီႈလိၼ်ဢၼ်ႁူဝ်ႁဵင်မိူၼ်ပိူၼ်ႈတႄႉ တေသဵင်ႈပဵၼ်လၢႆသိပ်း ဢမ်ႇႁူႉၶႃႈယဝ်ႉ။ ၶႃႈၵေႃႈၶႂ်ႈႁႂ်ႈၵၢၼ်သိုဝ်ႉၶၢႆပဵၼ်ဢိတ်းဢွတ်းသေ ၶဝ်ၵေႃႈပဵၼ်ၵူၼ်းလူင်ပွင်ၸိုင်ႈဢသူဝ်းယႃႉလႄႈ တိုၼ်းတေလႆႈသႂ်ႇပၼ်ၼၼ်ႉၶႃႈၼႃႇ။ တီႈဢေႇသုတ်းမၼ်း ပေႃးဢမ်ႇပႃးလၢႆးမိုဝ်း ၽူႈၵွၼ်းပွၵ်ႉၵေႃႈ ဢမ်ႇၸၢင်ႈသိုဝ်ႉၶၢႆလႄႈ ၸင်ႇပေႃးလႆႈပၼ်ၶႃႈယဝ်ႉ လၢတ်ႈၼင်ႇၼႆ။ ယူႇတီႈၵူၼ်းပိုၼ်ႉတီႈပွၵ်ႉ 2 ဝဵင်းတၢင်ႉယၢၼ်းၶဝ်ၵေႃႈ လၢတ်ႈထႅင်ႈဝႃႈ ၽူႈၵွၼ်းပွၵ်ႉ 2 လုင်းၸၢႆးထုၼ်းဢွင်ႇၼႆႉ ပေႃးသိုဝ်ႉၶၢႆသူၼ်တီႈလိၼ်ႁိူၼ်းၸိူဝ်းၼႆႉၸိုင် မၼ်းဢဝ်ႁူဝ်ပၢၵ်ႇလႂ်သီႇပုၼ်ႈၶႃႈဢေႃႈ။ ပေႃးဝႃႈပဵၼ်လိၵ်ႈႁပ်ႉႁွင်းထွၵ်ႈၶၼ်ၸႃႇ တႃႇၵူၼ်းဢွၵ်ႇတႃႈဢွၵ်ႇတၢင်းသမ်ႉ ၼိုင်ႈၽိုၼ်လႂ် 20,000၊ ၵႃႈတၢင်ႇသဵၼ်ႈမၢႆၶႅၵ်ႇသမ်ႉ ၼိုင်ႈၵေႃႉလႂ် 5,000 ၶႃႈဢေႃႈ။ ပေႃးဝႃႈဢမ်ႇမႅၼ်ႈၵၼ်တင်းမၼ်း ဢမ်ႇၼၼ် ဢမ်ႇၸၢႆႇငိုၼ်းပၼ်မၼ်းၵေႃႈ မၼ်းတေဢမ်ႇလူင်းလၢႆးမိုဝ်းပၼ် ႁဵတ်းၼႆၶႃႈဢေႃႈၼၼ်ႉ သိုပ်ႇလၢတ်ႈၼင်ႇၼႆ။ လိူဝ်ၼၼ်ႉၵေႃႈ လုင်းၸၢႆးထုၼ်းဢွင်ႇၼႆႉ ပိုတ်ႇၽုၺ်ႇဝႆႉႁူင်းလိုဝ်ႈသဝ်း မီးၸိုဝ်ႈဝႃႈ မူၺ်ႇဢူး ဢႄးယဵၵ်ႈမုၼ်ႇ ၼႂ်းပွၵ်ႉ 2 ဝဵင်းတၢင်ႉယၢၼ်းၼၼ်ႉသေ ပိူင်ႇငမ်းဝႆႉတီႈလိၼ်တင်းၼမ်ၵူၺ်းဢမ်ႇၵႃး မၼ်းၸၢႆးတတ်းဢဝ်တီႈလိၼ်ၼႂ်းပွၵ်ႉၼႂ်းယွမ်ႇၵမ်ႈၽွင်ႈသေလႄႈ ၶၢႆၵိၼ်ၼိုင်ႈလွၵ်းလႂ် ႁူဝ်ႁဵင်သႅၼ်ၵျၢပ်ႈထႅင်ႈ။ ႁူင်းလိုဝ်ႈသဝ်းၵေႃႈ ႁဵတ်းထႅင်ႈလင်မႂ်ႇသေ ႁိူၼ်းမၼ်းၸၢႆးၵေႃႈ ပဵၼ်ႁိူၼ်းၸၼ်ႉသၢမ်ထၢပ်ႈထႅင်ႈ။ လိူဝ်ၼၼ်ႉ သိုဝ်ႉၵွင်ႈပွတ်းၽၵ်းသႂ်ႇဢႅဝ်သေလႄႈ ၵႂႃႇမႃးၼႂ်းပိုၼ်ႉတီႈ ပဵၼ်လုၵ်ႈၼွင်ႉပႃႈတႂ်ႈသိုၵ်းမၢၼ်ႈလႄႈ ယွင်ႈၵူၼ်းတၢင်းၼိူဝ် တဵၵ်းၵူၼ်းတၢင်းတႂ်ႈၼႆ ၸိုဝ်ႈသဵင်မၼ်းၸၢႆး ယႂ်ႇၼိူဝ်သိုဝ်ႇတူင်ႇဝူင်းၵူၼ်းဝႆႉၼင်ႇၼႆ။ ဝဵင်းတၢင်ႉယၢၼ်းၼႆႉ ၽူႈၵွၼ်းပွၵ်ႉ ဢၼ်ဢမ်ႇတူၺ်းပုၼ်ႈပၢင်ႈၵူၼ်းတင်းၼမ်သေ ႁၼ်ပုၼ်ႈတႃႇသုၼ်ႇတူဝ်ၵဝ်ႇၼၼ်ႉ ၼွၵ်ႈလိူဝ်ပွၵ်ႉ 2 ယဝ်ႉ ယင်းတေမီးထႅင်ႈတင်းၼမ် မိူၼ်ၼင်ႇ ၽူႈၵွၼ်းပွၵ်ႉ 5 လုင်းၶုၼ်ထုၼ်း၊ ၽူႈၵွၼ်းပွၵ်ႉ 6 လုင်းၸၢႆးၵျေႃႇၼီႇ၊ လိူဝ်ၼၼ်ႉၵေႃႈ ၽူႈၵွၼ်းပွၵ်ႉ 7 လုင်းမိၼ်းဢွင်ႇ လႄႈ ၽူႈၵွၼ်းပွၵ်ႉ 8 ဢူးမိၼ်းထေး လႄႈ တင်းထႅင်ႈ ၽူႈၵွၼ်းပွၵ်ႉ 9 လုင်းသၢင်ႇလွတ်ႈ ၸဵမ်ၸိူဝ်းၼႆႉ။ ပွၵ်ႉယွမ်ႇတီႈၼႂ်းဝဵင်းတၢင်ႉယၢၼ်းၼႆႉ ပွၵ်ႉသွင်ၵႂၢင်ႈသေပိူၼ်ႈ ႁူဝ်ၵူၼ်းၵေႃႈၼမ်လိူဝ်သေပိူၼ်ႈယဝ်ႉၶႃႈ။ ၸဵမ်ႁွင်ႈၸဵမ်လုၵ်း ဢဝ်ယဵၼ်းပဵၼ်ႁိူၼ်းပႅတ်ႈႁေမူတ်းၶႃႈယဝ်ႉ။ တီႈၶုမ်ပႃႇႁဵဝ်ႈ ဢၼ်ပွၵ်ႉႁူၵ်းလႄႈပွၵ်ႉၸဵတ်းၸၢပ်ႈၵၼ်ၼၼ်ႉၼႆ ၸဵမ်ႁိူၼ်းၵူၼ်း ၸဵမ်ၶုမ်ၵူၼ်း ၶဝ်ႈၶိဝ်းလေႃးၵၼ်ယူႇမူတ်းယဝ်ႉၶႃႈ။ တီႈတၢင်းပွၵ်ႉပႅတ်ႇၼၼ်ႉၵေႃႈ ဢဝ်ၶုမ်ၵုတ်းၼၢင်းၸမ်ႇပူး ႁဵတ်းၼႃႈတိူဝ်ႈသေ ႁိမ်းတၢင်းၼၼ်ႉ ဢမ်ႇၵိုတ်းလွၵ်းလဵၼ်ပဝ်ႇလဵၼ်ႁၢမ်းယဝ်ႉၶႃႈ။ လိူဝ်ၼၼ်ႉၵေႃႈ ပွတ်းသၢပ်ႇဝဵင်းၸိူဝ်းၼႆႉၵေႃႈ ဢမ်ႇမီးလဵၼ်ပဝ်ႇယဝ်ႉၶႃႈ။ ပဵၼ်ၽႂ်ၵေႃႈ ႁဵတ်းႁိုဝ်ႁေၶၢႆၵၼ်ၵေႃႈ ဢမ်ႇႁူႉၶႃႈလႄႈၼၼ်ႉ။ ဢွၼ်ၵၼ်ဝၵ်ႉဢဝ်ငိုၼ်းသႂ်ႇထူင်ၸဝ်ႈၵဝ်ႇ တႄႇဢဝ်ၸၼ်ႉတၢင်းၼိူဝ် ထိုင်ၸၼ်ႉၽူႈၵွၼ်းပွၵ်ႉ။ ၵူၼ်းမိူင်းတႄႉ ပေႃးဢမ်ႇပႃးငိုၼ်းႁေတႄႉ ဢမ်ႇၸၢင်ႈႁဵတ်းႁိုဝ်ႁႃၵိၼ်လဵင်ႉတွင်ႉယဝ်ႉၶႃႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆၶႃႈဢေႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈဝၢၼ်ႈမိူင်းယဝ်ႉ ဝဵင်းတၢင်ႉယၢၼ်းၼႆႉ မၵ်းတတ်းလႅၵ်ႈပိၼ်ႇပဵၼ်ၸႄႈတွၼ်ႈသေ ၶိုၼ်းတင်ႈပဵၼ်ၽူႈၵွၼ်းပွၵ်ႉ ပႃႈတႂ်ႈသိုၵ်းမၢၼ်ႈၵုမ်းၵမ်ဝႆႉ။ လိူဝ်ၼၼ်ႉၵေႃႈ ဝဵင်းတၢင်ႉယၢၼ်းၼႆႉ ၸၢဝ်းတႆးတေယူႇသဝ်းၼမ်တီႈသုတ်းသေ လိူဝ်ၼၼ်ႉတေပဵၼ်ၸၢဝ်းတဢၢင်း ၸၢဝ်းဝႃႉ ၸၢဝ်းမၢၼ်ႈ လႃးႁူႇ လီႇသူႇ လႄႈ ၶႄႇႁူဝ်လွႆ ၸိူဝ်းၼႆႉယူႇသဝ်းဝႆႉ။ သဵၼ်ႈမၢႆၼႂ်းဝဵင်းတၢင်ႉယၢၼ်း ၵွၼ်ႇပႆႇသိမ်းဢႃႇၼႃႇၼၼ်ႉတႄႉ တေမီး 10 ပွၵ်ႉသေ ဢိူင်ႇတေမီး 49 ဢိူင်ႇ မူႇဝၢၼ်ႈ 601 ဝၢၼ်ႈ ႁူဝ်ၵူၼ်း 300,000 ပၢႆလႄႈ လင်ႁိူၼ်းတႄႉၵေႃႈ 30,000 လင်ပၢႆ ၸမ် 40,000 ၼႆႉ။ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇယဝ်ႉတႄႉ ၵူၼ်းတၢင်ႇတီႈသီႇလႅၼ်ၵေႃႈ ၶၢႆႉမႃးယူႇၼမ်လႄႈ ႁူဝ်ၼပ်ႉၵူၼ်းလႄႈလင်ႁိူၼ်း တေၸၢင်ႈတိူဝ်းၼမ်မႃးထႅင်ႈယူႇၼႆ ၵူၼ်းပိုၼ်ႉတီႈဝဵင်းတၢင်ႉယၢၼ်းၶဝ်လၢတ်ႈၼင်ႇၼႆ။ ဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼႆႉ ၽွင်းမိူဝ်ႈပၢင်တိုၵ်း 1027 ၼၼ်ႉၼႆၸိုင် တပ်ႉသိုၵ်းဝႃႉ UWSA ဢဝ်ႁႅင်းသိုၵ်း 2000 ၶၢမ်ႈၶူင်းမႃးပၵ်းသဝ်းယူႇဝႆႉ မိူဝ်ႈၼႂ်းဝၼ်းထီႉ 11 ဝၼ်း လိူၼ်ၸူႇလၢႆႇ ပီ 2024 သေ ၵူၺ်းၵႃႈ ၽၢႆႇၵုမ်းၵမ်ဝဵင်းတၢင်ႉယၢၼ်းတႄႉ တိုၵ်ႉယူႇတႂ်ႈသိုၵ်းမၢၼ်ႈဝႆႉယူႇ။ ၼႂ်းၸႄႈဝဵင်းတၢင်ႉယၢၼ်းၼႆႉတႄႉ တေမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ တပ်ႉသိုၵ်းဝႃႉ UWSA၊ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတႆး SSPP/SSA ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈတၢင်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉၶႃႈ။ သိုပ်ႇတူၺ်းထႅင်ႈ ၶၼ်တႅင်တမ်ႇပူႇတႅင်တဝ်ႈ ဢၼ်သူင်ႇၶၢႆၸူးမိူင်းၶႄႇၼၼ်ႉ လႆႈၶၼ်လီၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းလီ တွၼ်ႈတႃႇၸဝ်ႈသူၼ်တႅင်တမ်ႇပူႇၶဝ်ၼႆၶႃႈဢေႃႈ။ တႅင်တမ်ႇပူႇတႅင်တဝ်ႈ ဢၼ်လုၵ်ႉဢဝ်မိူင်းမၢၼ်ႈ တၢင်ႇသူင်ႇၶၢႆၸူးတၢင်းမိူင်းၶႄႇၼၼ်ႉ ႁပ်ႉသိုဝ်ႉၼမ်လႄႈ လႆႈၶၼ်လီၼႆ လႆႈႁူႉၸွမ်းတီႈၸဝ်ႈႁူင်းၵၢၼ်တႅင်ၶဝ်လၢတ်ႈၼင်ႇၼႆ။ ၵူၼ်းတၢင်ႇတႅင်ၵေႃႉၼိုင်ႈလၢတ်ႈဝႃႈ ယၢမ်းလဵဝ် ၶၼ်တႅင်တမ်ႇပူႇတႅင်တဝ်ႈၶိုၼ်ႈၶႃႈဢေႃႈ။ ပေႃးဝႃႈပဵၼ်ၵႃးလူင် 12 လေႃႉၼၼ်ႉ တင်းလမ်းၼႆ လႆႈငိုၼ်းၶႄႇမွၵ်ႈ 50,000 ယွၼ်ႇၼႆၶႃႈ။ သွၼ်ႇႁေႁႂ်ႈပဵၼ်တႅင်ၼိူဝ်ႉၸႃႉၶႅမ်ႉၸႃႉလီၵူၺ်းလႃႈ လႆႈၶၼ်သုင်ၼႃႇ။ ၵျိူၵ်ႈၼႃႇမဵဝ်းၼႆႉ ပေႃးၶႂ်ႈလုၵ်ႉၵျွၵ်ႉယဝ်ႉၶႃႈဢေႃႈ ၸူမ်းၼႆ ဝႃႈၼင်ႇၼႆ။ လိူဝ်ၼၼ်ႉၵေႃႈ တႅင်တဝ်ႈမဵဝ်း 855 ၼၼ်ႉ ယၢမ်းလဵဝ် ၵႃး 12 လေႃႉ ၼိုင်ႈလမ်းၼႆႉ လႆႈငိုၼ်းၶႄႇ 45,000 ယွၼ်ႇ ထိုင် 62,000 ယွၼ်ႇသေ လေႃးၵၢတ်ႇၵႃႈၶၼ်မၼ်း တေပိူင်ႈၵၼ်တီႈသီလႄႈ တီႈတႅင်ၼမ်ႉၸႃႉၶႅမ်ႉၸိူဝ်းၼႆႉ။ တႅင်ႁွမ်တႄႉၵေႃႈ 1 ၵီႇလူဝ်ႇၼႆႉ တေလႆႈငိုၼ်းၶႄႇ 4 ယွၼ်ႇ ထိုင် 5 ယွၼ်ႇသေ ပေႃးပဵၼ်တႅင်ႁွမ်ၸႃႉၶႅမ်ႉၸင်ႇ 1 ၵီႇလူဝ်ႇလႆႈ 5.2 ယွၼ်ႇ ထိုင် 5.3 ယွၼ်ႇ။ တဵမ်ၵႃးၼိုင်ႈလမ်းသမ်ႉ တေလႆႈယူႇ 60,000 ထိုင် 75,000 ငိုၼ်းၶႄႇသေ ၶၼ်မၼ်းတေပိူင်ႈၵၼ်ၵႂႃႇၸွမ်းတႅင်ႁွမ်ၼႆႉ ပဵၼ်ၸႃႉၶႅမ်ႉဢမ်ႇၶႅမ်ႉၼၼ်ႉထႅင်ႈ လႆႈႁူႉၼင်ႇၼႆၶႃႈဢေႃႈ။ ယူႇတီႈၸဝ်ႈႁူင်းၵၢၼ်တႅင်ၸဝ်ႈၼိုင်ႈတႄႉၵေႃႈ လၢတ်ႈဝႃႈ ၶၼ်မၼ်းတႄႉၵေႃႈ 60,000 ယွၼ်ႇၵူၺ်းၶႃႈ။ ပီၼႆႉ တႅင်ဢမ်ႇပေႃးဢွၵ်ႇၼမ်လႄႈ ၵူၼ်းမိူင်းႁဝ်းၵေႃႈ ဢမ်ႇပေႃးၽုၵ်ႇၵၼ်ၼမ်ယဝ်ႉ။ ဢၼ်လွင်ႈယႂ်ႇတႄႉၵေႃႈ ဢမ်ႇမီးတီႈလဵၼ်တႃႇၽုၵ်ႇမၼ်းၼၼ်ႉၶႃႈၼႃႇ ဝႃႈၼင်ႇၼႆ။ ၵူၼ်းတေႃႉတၢင်ႇၵုၼ်သိၼ်ၶဝ်ၵေႃႈ လၢတ်ႈဝႃႈ ပီၼႆႉ မိူၼ်ၼင်ႇၸိူဝ်ႉတႅင်တဝ်ႈ ယဝ်ႉၵေႃႈ ၽႃႈယၢင်ႁူမ်ႇတႅင် မႄႈဢေႃးၸႃႇ လွတ်ႇၼမ်ႉၸိူဝ်းၼႆႉ ၶိူင်ႈၶူဝ်းတႃႇၽုၵ်ႇဢမ်ႇမီးလႄႈ လိူဝ်ၼၼ်ႉၵေႃႈ လိၼ်ၼႂ်းမိူင်းမၢၼ်ႈၼႆႉ ၽုၵ်ႇတႅင်တမ်ႇပူႇ ဢမ်ႇပေႃးပဵၼ်ၵၢၼ်လီထႅင်ႈလႄႈ သိုပ်ႇလၢတ်ႈၼင်ႇၼႆ။ သဵၼ်ႈတၢင်းသၢႆမူႇၸေႊၼႆႉ ပိၵ်ႉႁေ မိူၼ်ႁၢင်ႈဢမ်ႇပေႃးၼႄႉၸႂ်လႄႈ ၶူဝ်းတႃႇၽုၵ်ႇမၼ်းၵေႃႈ ဢမ်ႇမီးထႅင်ႈႁေ ဢမ်ႇပေႃးထၢင်ႇႁၢင်ႈတမ်းၸႂ် ၽုၵ်ႇၵိၼ်တႅင်တဝ်ႈလႆႈလီလီၼၼ်ႉၶႃႈၼႃႇ။ ၸွင်ႇၵူၼ်းၽုၵ်ႇတႅင် ဢမ်ႇပေႃးမီးပီၼႆႉ ဝႃႈၼင်ႇၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ တႅင်တမ်ႇပူႇ တႃႇၵႃး 12 လေႃႉ ၼိုင်ႈလမ်းၼႆႉ တေမီးၼႂ်းၵႄႈၶၼ်ငိုၼ်းၶႄႇ 60,000 50,000 သေ လမ်းဢၼ်လႆႈ 60,000 ၼႆႉသမ်ႉ တေလႆႈပဵၼ်လုၵ်ႈတႅင်ႁၢင်ႈလီ လုၵ်ႈယႂ်ႇၸဵမ်းလီထႅင်ႈ။ ဢၼ်ၼႆႉတႄႉၵေႃႈ ဢမ်ႇပေႃးသူႈမီး ၼႂ်း 10 လမ်း တေမီးၼိုင်ႈလမ်းၵူၺ်းၼႆ သိုပ်ႇလၢတ်ႈၼင်ႇၼႆ။ လိူဝ်ၼၼ်ႉ ၵႃးဢၼ်တၢင်ႇၵုၼ်ႇၶဝ်ႈၼႂ်းမိူင်းၶႄႇၼၼ်ႉတႄႉ သင်ဝႃႈၵႃးတၢင်ႇတႅင်ၶဵဝ်တႅင်ယၢဝ်း မီးမွၵ်ႈ 100 လမ်းၸိုင် ၵႃး ၵႃးတၢင်ႇတႅင်တဝ်ႈသမ်ႉ တေမီးမွၵ်ႈၸဵတ်းပႅတ်ႇလမ်းၵူၺ်းလႄႈ ၸင်ႇဝႃႈပေႃးလႆႈၶၢႆလီ။ သမ်ႉထႅင်ႈ ၼႂ်းၵႄႈမိူင်းလႃးလႄႈ တႃႈလေႃႉၼၼ်ႉ ၵူတ်ႇထတ်းၸႅတ်ႈထၢမ်ၵျၢမ်းလႄႈ တေၸၢင်ႈႁိုင်ထိုင် 1 ပတ်ႉ 3-4 ဝၼ်းသေ လွင်ႈၸိူဝ်းၼႆႉ တုမ်ႉတိူဝ်ႉတေႃႇတႅင်တဝ်ႈ မၢင်ဢၼ်မၢင်လုၵ်ႈ ၼဝ်ႈပႅတ်ႈၸွမ်းတႃႈၸွမ်းတၢင်းၵေႃႈမီးၼႆ လႆႈႁူႉၸွမ်းတီႈၵူၼ်းၵႃႉတႅင်ၶဝ်လၢတ်ႈၼင်ႇၼႆၶႃႈဢေႃႈ။ ယူႇတီႈၵူၼ်းၽုၵ်ႇတႅင်ၶဝ်တႄႉၵေႃႈ လၢတ်ႈဝႃႈ ၵႃႈၵႃးတႃႇတၢင်ႇတႅင် ၵႃႈသုင်လႄႈ ႁူပ်ႉလွင်ႈယၢပ်ႇဝႆႉ။ ပေႃးဝႃႈႁႃလႆႈၵႃးသေ ၵႃႈၵႃး 100 ၼႆၵေႃႈ ၵႃႈတၢင်းၵူၺ်း ပေႃးတူပ်ႉၼႅပ်ႇၶိုၼ်းယဝ်ႉ ၵႃႈသလိၵ်ႈတၢင်းထႅင်ႈႁေ ယွၼ်ႉၼၼ် ၵူၼ်းၽုၵ်ႇတႅင်ၶဝ် ဢမ်ႇၸၢင်ႈၸၢႆႇလႆႈတီႈၸဝ်ႈၵႃးၶဝ် တဵမ်တဵမ်ထူၼ်ႈထူၼ်ႈ ဝႃႈၼင်ႇၼႆၶႃႈဢေႃႈ။ ပူၼ်ႉမႃး ပတ်ႉ 9 လိူၼ် ထိုင် ပတ်ႉ 11 လိူၼ် ပီ 2024 ၼၼ်ႉတႄႉ ၶၼ်တႅင်တမ်ႇပူႇၼႆႉ 1 ၵီႇလူဝ်ႇလႂ် ၶၼ်ငိုၼ်းၶႄႇလႆႈထိုင် 9 ယွၼ်ႇၼႆ ၵူၼ်းၵႃႉတႅင်ၶဝ် လၢတ်ႈတႅၵ်ႈၵၼ်ဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တႅင်တမ်ႇပူႇတႅင်တဝ်ႈ ဢၼ်သူင်ႇၶၢႆၸူးမိူင်းၶႄႇၼၼ်ႉ လႆႈၶၼ်လီၼၼ်ႉၶႃႈဢေႃႈ။ ယင်းတေမီးၶၢဝ်ႇဢၼ်လီသူၼ်ၸႂ် တီႈၼႂ်းဝၼ်းမိူဝ်ႈၼႆႉထႅင်ႈယူႇၶႃႈ။ သိုၵ်းမၢၼ်ႈဢဝ်ၵႃးတူင်ႈၽူင်ႈ တေႃႉတၢင်ႇဢဝ်လုၵ်ႈသိုၵ်းၶဝ် ဢၼ်လူႉတၢႆၼႂ်းပၢင်တိုၵ်း တိူင်းဢေႇယႃႇဝတီႇ တဵမ်ၵႃးမိူဝ်းၸုတ်ႇၽဝ်။ ၸႄႈဝဵင်းလေးမျၢၼ်ႇၼႃႇ လႄႈ ဝဵင်းတႃႇပွင်း ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းယူႇၼၼ်ႉ သိုၵ်းမၢၼ်ႈလူႉတၢႆတင်းၼမ်သေ ပေႃးလႆႈဢဝ်ၵႃးတူင်ႈၽူင်ႈလူင် မႃးတေႃႉဢဝ်တူဝ်တၢႆသိုၵ်းမၢၼ်ႈ တဵမ်ၵႃး ၵႂႃႇၽဝ်ပႅတ်ႈတီႈပႃႇၸႃႉ လႆႈႁူႉၼင်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 19 ဝၼ်း လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ 3 မူင်းၶိုင်ႈၼၼ်ႉ သိုၵ်းမၢၼ်ႈၸုတ်ႇၽဝ်တူဝ်တၢႆသိုၵ်းမၢၼ်ႈတင်းၼမ် တီႈပႃႇႁဵဝ်ႈသၢင်းၶႅင် ဢၼ်မီးတီႈဝၢၼ်ႈဢူၵ်ႉတုၼ်း ႁိမ်းၶၢင်ႈတၢင်းလူင် ဝဵင်းပတဵင်ႇ တိူင်းၸႄႈၵႅင်း လႆႈႁူႉၼင်ႇၼႆ။ ယူႇတီႈၵူၼ်းပိုၼ်ႉတီႈၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ သိုၵ်းမၢၼ်ႈၶဝ်ဢဝ်ၵႃးတူင်ႈၽူင်ႈလမ်းၼိုင်ႈ တေႃႉတၢင်ႇဢဝ်တူဝ်ၵူၼ်းတၢႆသိုၵ်းမၢၼ်ႈ ဢၼ်လူႉတၢႆၼႂ်းပၢင်တိုၵ်း တၢင်းၸႄႈဝဵင်းလေးမျၢၼ်ႇၼႃႇၼၼ်ႉ မႃးၽဝ်ၶႃႈဢေႃႈ။ ၵႃးလူင်ၼႆႉ တဵမ်ပိုၵ်းၶႃႈ ဝၼ်းလဵဝ် ၽဝ်တမ်ႉဢမ်ႇယဝ်ႉၵွၼ်ႇၶႃႈယူႇၼၼ်ႉ ဝႃႈၼင်ႇၼႆ။ ပၢင်တိုၵ်းပဵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းလေးမျၢၼ်ႇၼႃႇၵူၺ်းဢမ်ႇၵႃး တၢင်းတပ်ႉၵွင်ႈလူင်မၢႆ 344 ငတၢင်းၶျွင်းၼၼ်ႉၵေႃႈ သွင်ၽၢႆႇဢဝ်ၵွင်ႈဢွၼ်ႇၵွင်ႈလူင် ပိုတ်းယိုဝ်းၵၼ်ၶိူဝ်းယႂ်း။ တပ်ႉႁိူဝ်းမိၼ်သိုၵ်းမၢၼ်ႈၵေႃႈ ဝိၼ်ၵႂႃႇဝိၼ်မႃးသေ ပွႆႇမၢၵ်ႇဢမ်ႇထၢတ်ႇဢမ်ႇဝၢႆး။ လိူဝ်ၼၼ်ႉၵေႃႈ ၸွမ်းတူဝ်းၵိၵ်ႉၸိူဝ်းၼႆႉၵေႃႈ သိုၵ်းမၢၼ်ႈၵူတ်ႇထတ်းၸႅတ်ႈထၢမ်ႁၢဝ်ႈႁႅင်းထႅင်ႈ။ ၼင်ႇၼၼ်ယဝ်ႉ ၽူႈမီးၸၼ်ႉသိုၵ်းမၢၼ်ႈၵေႃႉၼိုင်ႈ တီႈႁူင်းႁဵၼ်းၽိုၵ်းၵၢၼ်သိုၵ်းမၢၼ်ႈမၢႆ 5 လူႉတၢႆတီႈၼႂ်းပၢင်တိုၵ်းလႅၼ်လိၼ်ၸပ်း တိူင်းဢေႇယႃႇဝတီႇ လႄႈ မိူင်းရၶႅင်ႇၼၼ်ႉသေ ၼႂ်းဝၼ်းထီႉ 19 ယၢမ်းၵၢင်ၼႂ် 8 မူင်းၶိုင်ႈၼၼ်ႉ လႆႈၸုတ်ႇၽဝ်ပႅတ်ႈ တီႈပႃႇႁဵဝ်ႈသၢင်းၶႅင် ဝၢၼ်ႈယၶၢႆႇၵူင်းၼၼ်ႉ ၼႆၶႃႈဢေႃႈ။ လိူဝ်ၼၼ်ႉ ၵူၼ်းသိုၵ်းမၢၼ်ႈ ဢၼ်မၢတ်ႇၸဵပ်းတီႈၼႂ်းပၢင်တိုၵ်း ၸႄႈဝဵင်းလေးမျၢၼ်ႇၼႃႇၵမ်ႈၽွင်ႈၼၼ်ႉၵေႃႈ လႆႈလူႉတၢႆၸွမ်းတၢင်း ၽွင်းမိူဝ်ႈတိုၵ်ႉသူင်ႇၵႂႃႇတီႈႁူင်းယႃသိုၵ်း ဝဵင်းပတဵင်ႇမိူၼ်ၵၼ် လႆႈႁူႉထႅင်ႈၼင်ႇၼႆ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းမၢၼ်ႈဢဝ်ၵႃးတူင်ႈၽူင်ႈ ၵႃးလူင်ၼၼ်ႉ တေႃႉတၢင်ႇဢဝ်လုၵ်ႈသိုၵ်းၶဝ် ဢၼ်လူႉတၢႆ တီႈၼႂ်းပၢင်တိုၵ်း တိူင်းဢေႇယႃႇဝတီႇ တဵမ်ၵႃးႁေ လႆႈမိူဝ်းၸုတ်ႇၽဝ်ၼၼ်ႉၶႃႈဢေႃႈ။ သိုၵ်းၵူဝ်းၵၢင်ႉ MNDAA တီႉၺွပ်းပေႃႉႁႅမ် ၵူၼ်းမၢၼ်ႈတူင်ႈၵူတ်ႉၶၢႆသၢမ်ၵေႃႉ။ ယွၼ်ႉပိူဝ်ႈလၵ်ႉဢဝ်ၽိုၼ်းၼႆသေ တပ်ႉသိုၵ်းၵူဝ်းၵၢင်ႉ MNDAA တီႉၺွပ်းပေႃႉထုပ်ႉၵူၼ်းပိုၼ်ႉတီႈမၢၼ်ႈတူင်ႈသၢမ်ၵေႃႉ တီႈၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ၼႃႈလိၼ်ၵုမ်းၵမ်တပ်ႉသိုၵ်းလွႆတဢၢင်း ပူၼ်ႉမႃးဝၼ်းထီႉ 17 ဝၼ်း လိူၼ်ထူၼ်ႈ 3 ပီ 2025 ယၢမ်းၵၢင်ၼႂ် 10 မူင်းၶိုင်ႈ ၽွင်းမိူဝ်ႈတိုၵ်ႉၽၼ်းၽိုၼ်းယူႇ ႁိမ်းမၢၼ်ႈတူင်ႈ ဢိူင်ႇႁူဝ်ၸၢင်ႉၼၼ်ႉ မီးလုၵ်ႈသိုၵ်းၵူဝ်းၵၢင်ႉ ဢဵၼ်ႁႅင်းမွၵ်ႈ 40 ပၢႆ မႃးတီႉၺွပ်းဢဝ်ၵႂႃႇၼႆ ၽူႈၸၢႆးၵေႃႉဢၼ်ႁၼ်တႂ်ႈၼႃႈတႂ်ႈတႃၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉၶဝ်ၼႆႉ ဢမ်ႇထၢမ်ႁဝ်းၶႃႈသေၶေႃႈသေၵမ်းႁေလႄႈ တီႉၺွပ်းပေႃႉႁႅမ်မၢင်ႁဝ်းၶႃႈဝႃႈ။ ၶဝ်လၢတ်ႈတႄႉဝႃႈ ႁဝ်းၶႃႈလၵ်ႉၽိုၼ်းၼႂ်းၼႃႈလိၼ်ၶဝ်သေ ၺွပ်းၵႂႃႇၼႆဢေႃႈ။ ၼႂ်းႁဝ်းၶႃႈသၢမ်ၵေႃႉ ဢၼ်ထုၵ်ႇတီႉၺွပ်းၼႆႉ တႃႇၵေႃႉၼိုင်ႈ ၺႃးတွႆႇႁူဝ်ထိုင်လိူတ်ႈပေႃးဢွၵ်ႇၶႃႈ။ လိူဝ်သေၶဝ်ပေႃႉႁႅမ်ၵွၵ်းႁူဝ်ယဝ်ႉ ၸွမ်းတိၼ် ၸွမ်းမိုဝ်း ၸွမ်းၵွင်ႈလင် ၸိူဝ်းၼႆႉၵေႃႈ ၶဝ်ႁႅမ်ထႅင်ႈ။ ၽိူဝ်ႇဝၼ်းဢၼ်ၶဝ်ၶိုၼ်းပွႆႇပၼ်ၼႆႉ ႁဝ်းၶႃႈၵေႃႈ ၵႂႃႇႁူင်းယႃၵမ်းလဵဝ်ၶႃႈဢေႃႈ ဝႃႈၼင်ႇၼႆ။ ၵူၼ်းဝၢၼ်ႈဢၼ်ထုၵ်ႇတီႉၺွပ်းၼႆႉတႄႉၵေႃႈ ပဵၼ် ဢူးၶျႃႇထိၼ်ႇ ဢႃႇယု 52 ပီ၊ ဢူးၶဵၼ်ႇမွင်ႇသိၼ်ႇ ဢႃႇယု 43 ပီ လႄႈ မၢႆးၺီႇလႅင်း ဢႃႇယု 24 ပီ ၶဝ်ၸိူဝ်းၼႆႉ။ ဢွင်ႈတီႈၼၼ်ႈၼႆႉ ပဵၼ်တီႈလိၼ်ၵူၼ်းပိုၼ်ႉတီႈမၢၼ်ႈတူင်ႈ လႄႈ မၢၼ်ႈတူင်ႇသိၼ်ႉ ၸဵမ်မိူဝ်ႈပၢၼ်ပူႇမွၼ်ႇၼၢႆးယႃႈယဝ်ႉ။ ၽွင်းမိူဝ်ႈပီ 2013 ပူၼ်ႉမႃးၼႆႉ သိုၵ်းမၢၼ်ႈ ဢထမ်ႇမႃႉသိမ်းဢဝ်ၵႂႃႇၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ တီႈလိၼ်ၼႆႉ တိုၼ်းပဵၼ်တီႈလိၼ်ႁဝ်းၶႃႈ ၸဵမ်မိူဝ်ႈပၢၼ်လႂ်ပုၼ်ႉၶႃႈယဝ်ႉ။ သိုၵ်းမၢၼ်ႈၶဝ်ဝႃႈ တေၽုၵ်ႇတူၼ်ႈမႆႉၼႆႁေၵေႃႈ သိမ်းဢဝ်ၵႂႃႇၶႃႈဢေႃႈ။ သိမ်းဢဝ်ၵႂႃႇႁေလႄႈ မိူဝ်ႈပီ 2015 ၼၼ်ႉ ၶိုၼ်းဢဝ်ဝႂ်လိၵ်ႈၸိူဝ်းၼၼ်ႉ မႃးပၼ်ႁဝ်းၶႃႈၶိုၼ်း။ ၵူၺ်းၵႃႈ မိူဝ်ႈၼၼ်ႉ တိုၵ်ႉမီးသိုၵ်းပျီႇတူႉၸိတ်ႉ ဢူးတီႇၶုၼ်မျၢတ်ႈၶဝ်လႄႈ ႁဝ်းၶႃႈၸင်ႇဢမ်ႇႁတ်းၵႂႃႇၽၼ်းၶႃႈဢေႃႈ။ ယၢမ်းလဵဝ်တႄႉၵေႃႈ သိုၵ်းမၢၼ်ႈၵေႃႈဢမ်ႇမီးယဝ်ႉလႄႈ ဝူၼ်ႉဝႃႈပဵၼ်တီႈလိၼ်ႁဝ်းၶႃႈၼႆသေ ၵႂႃႇၽၼ်းၽိုၼ်းၶႃႈဢေႃႈ လၢတ်ႈၼင်ႇၼႆ။ ၽူႈၸၢႆးၵူၼ်းပိုၼ်ႉတီႈသၢမ်ၵေႃႉ ဢၼ်ထုၵ်ႇတီႉၺွပ်းၵႂႃႇပေႃႉႁႅမ်ၼႆႉတႄႉ သိုၵ်းၵူဝ်းၵၢင်ႉၶဝ် ၸႂ်ႉလူင်းလၢႆးမိုဝ်းယွမ်းႁပ်ႉဝႃႈ လၵ်ႉဢဝ်ၽိုၼ်းၼႆသေ ၶိုၼ်းပွႆႇပၼ် ၼႂ်းဝၼ်းထီႉ 18 ယၢမ်းၵၢင်ဝၼ်း 2 မူင်းၼၼ်ႉ။ ၸွမ်းၼင်ႇလုၵ်ႈသိုၵ်းၵူဝ်းၵၢင်ႉၶဝ် ဢမ်ႇထၢမ်ၵၢင်ၸႂ်ၵူၼ်းမိူင်းသေလႄႈ တီႉၺွပ်းပေႃႉႁႅမ်ၵူၼ်းမိူင်းၼင်ႇၼႆၼႆႉ ၶႂ်ႈႁႂ်ႈၽူႈၵဵဝ်ႇၶွင်ႈ ၼႂ်းၸုမ်းသိုၵ်းၵူဝ်းၵၢင်ႉၶဝ် ဢဝ်ပုၼ်ႈၽွၼ်းလႄႈ ၵႄႈလိတ်ႈပၼ်ၼႆ ၵူၼ်းဝၢၼ်ႈၶဝ်တႄႉၵေႃႈ တုၵ်းယွၼ်းဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းၵူဝ်းၵၢင်ႉ တီႉၺွပ်းပေႃႉႁႅမ်ၵူၼ်းမၢၼ်ႈ တူင်ႈၵူတ်ႉၶၢႆ သၢမ်ၵေႃႉၼၼ်ႉၶႃႈဢေႃႈ။ ယင်းတေမီးထႅင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၵ်ႇၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈၵဵဝ်ႇၶွင်ႈၸွမ်းၸုမ်းၵျႃးၽႅၼ်ႉၼႆၶႃႈဢေႃႈ။ လိၵ်ႈပိုၼ်ၽၢဝ်ႇဢၼ်ၼႆႉတႄႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈပိုၼ်ၽၢဝ်ႇၵႂႃႇ တီႈၼႂ်းဝၼ်းထီႉ 22 ဝၼ်း လိူၼ်ထူၼ်ႈ 3 ပီ 2025။ တီႈၼႂ်းလိၵ်ႈၼၼ်ႉတႄႉၵေႃႈ ပႃးဝႆႉဝႃႈ ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ်လႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးတင်းသဵင်ႈ။ လွင်ႈတၢင်းတႄႉၵေႃႈ ၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈၵဵဝ်ႇၶွင်ႈၸွမ်းၸုမ်းၵျႃးၽႅၼ်ႉၼႆၶႃႈဢေႃႈ။ သင်ၸိူဝ်ႉဝႃႈ လုၵ်ႈတပ်ႉၵူႈၵေႃႉၵူႈၵူၼ်း ႁပ်ႉႁၼ်လိၵ်ႈၶေႃႈပူင်ပိုၼ်ၽၢဝ်ႇၼႆႉယဝ်ႉ ၸိူဝ်းၼႃႈတီႈဢၼ်ၵဵဝ်ႇၶွင်ႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ်လႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉႁဝ်းၶဝ် တူင်ႉၼိုင်ပၵ်းသဝ်းမီးဝႆႉ တေလႆႈဢွၼ်ၵၼ်လူင်းထတ်းၵႂႃႇ ၵူႈတီႈၵူႈတၢင်း။ တီႈၼႂ်းၼၼ်ႉတႄႉၵေႃႈ တေမီးယူႇသွင်ၶေႃႈ။ မၢႆၼိုင်ႈၼႆႉ ၸုမ်းၶႄႇၵျႃးၽႅၼ်ႉၼႆႉ ပဵၼ်ၸုမ်းပဵၼ်ၸိူဝ်းဝႆႉၵေႃႈလီ ၵေႃႉလႂ်ၵေႃႉၼၼ်ႉၵေႃႈလီ ၸိူဝ်းပၢႆႈဢွၵ်ႇၽူင်ႉၽႄႈၽႅဝ်မႃး တီႈၼႂ်းၼႃႈတီႈၼၼ်ႉ တိုၼ်းတေဢမ်ႇလႆႈႁပ်ႉဝႆႉသေ ပၼ်တဵတ်ႇမူၵ်းမီးယူႇၼႂ်းၼႃႈတီႈသေၵူၺ်းဢမ်ႇၵႃး လွင်ႈတေႃႉတၢင်ႇလတ်းၽၢၼ်ႇၼႃႈတီႈၼၼ်ႉၵေႃႈ တိုၼ်းတေဢမ်ႇလႆႈႁဵတ်းလႃးလႃး။ ၶႄႇၵျႃးၽႅၼ်ႉ ဢၼ်တဵၵ်းမူၵ်းယူႇၸိူဝ်းၼႆႉ တေလႆႈလိုပ်ႈႁေႃႈဢွၵ်ႇပူၼ်ႉ ၼႂ်းတူင်ႇၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၶၼ်ဝႆႉၵမ်းသိုဝ်ႈယူႇယဝ်ႉ။ မၢႆသွင် ၵူၼ်းသိုၵ်းၵူၼ်းမိူင်း ၵေႃႉလႂ်သေမဝ်ႇဝႃႈ ႁပ်ႉႁၼ်ၶေႃႈပူင်လိၵ်ႈပိုၼ်ၽၢဝ်ႇၼႆႉယဝ်ႉၵေႃႈ တိုၵ်ႉသိုပ်ႇလၵ်ႉလွမ်ပၼ်သုၼ်ႇလႆႈ ၸုမ်းၶႄႇၵျႃးၽႅၼ်ႉၶဝ် တဵၵ်းမူၵ်းမီးဝႆႉယူႇၸိုင် တေလႆႈၶၢမ်ႇတၢင်းဢဝ်လိူင်ႈၵၢၼ်ၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ တေမီးယူႇသၢမ်ၶေႃႈ။ မၢႆၵၼႆႉ ပၼ်တၢမ်ႇၶွၵ်ႈလႄႈၵၢၼ်ၵျၢမ်း။ မၢႆၶတႄႉၵေႃႈ သိမ်းဢဝ်ပႃးဢွင်ႈတီႈ ဢၼ်ၸုမ်းၶႄႇၵျႃးၽႅၼ်ႉၶဝ် တဵၵ်းမူၵ်းယူႇသဝ်းဝႆႉၸိူဝ်းၼၼ်ႉ။ မၢႆင ၸုမ်းၶႄႇၵျႃးၽႅၼ်ႉၼၼ်ႉၵေႃႈ တေလႆႈၶၢမ်ႇတၢင်းထိင်းၵမ် ဢၢပ်ႈပၼ်ၶိုၼ်းၸိုင်ႈမိူင်းၶႄႇၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇ တေမီးၼင်ႇၼႆၼႆၶႃႈဢေႃႈ။ ၸွမ်သိုၵ်းလူင်ၶိူဝ်းတႆး ၵႅမ်ႁူဝ်ပဝ်ႈၼိုင်ႈ ၽူႈဢွၼ်ႁူဝ်ၶွမ်ႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၵျႃးၽႅၼ်ႉ ဢၼ်ဝႃႈၼႆႉ လုၵ်ႉတီႈၵႂၢမ်းၶႄႇမႃး ဢၼ်ဝႃႈ ၸၢႆးၽႅၼ်ႉ မီးတီႈပွင်ႇဝႃႈ လွင်ႈၵဝ်းလႅၼ်ၵၼ် ဢၼ်ၽႄႈၸွတ်ႇပဵၼ်ပၼ်ႁႃယူႇတီႈၼႂ်းမိူင်းဢေးသျႃးၼႆႉတႄႉ ပဵၼ်လွင်ႈၵဝ်းလႅၼ်ၵၼ် ၼိူဝ်ဢွၼ်ႊလၢႆႊၶႃႈၼေႃႈ။ မိူၼ်ၼင်ႇ ၼိူဝ်ၾဵတ်ႉသ်ပုၵ်ႉ ၼိူဝ်တိၵ်ႉထွၵ်ႉ ၸိူဝ်းၼႆႉၶႃႈ။ ၵူၼ်းၼုမ်ႇၵူၼ်းႁၢတ်ႈ ၵူႈသႅၼ်းသႅၼ်း ၵူႈမိူင်းမိူင်း ၺႃးၸုမ်းၵျႃးၽႅၼ်ႉ လွၵ်ႇလႅၼ်ဝႃႈ တေလႆႈၸႂ်ႉၶွမ်းသေ ႁဵတ်းၵၢၼ်လႆႈငိုၼ်းၼမ် ယဝ်ႉၵေႃႈ ဢမ်ႇၸႂ်ႈၵၢၼ်ၵျၢမ်း ပဵၼ်ၵၢၼ်မဝ်မဝ်။ ၵူၺ်းၵႃႈ သင်ၸိူဝ်ႉဝႃႈ ၵႂႃႇထိုင်တီႈၼႂ်းမိုဝ်းၸုမ်းၵျႃးၽႅၼ်ႉၶဝ် တီႈၼႂ်းၸုမ်းလွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊၶဝ်ယဝ်ႉ ပေႃးဝႃႈၼႆၸိုင် သင်ၸိူဝ်ႉဝႃႈ ဢမ်ႇလႅၼ်လႆႈၵေႃႈ တေၺႃးၸုမ်းၶႄႇၵျႃးၽႅၼ်ႉၶဝ် ပေႃႉႁႅမ်ၼိၵ်ႈၸၢၵ်ႈထႅင်ႈ။ လိူဝ်ၼၼ်ႉ ၼႂ်းမိူင်းတႆးပွတ်းႁွင်ႇၼႆႉ ဝၢႆးသေ မိူင်းၶႄႇ ႁႂ်ႈတပ်ႉဢူၺ်းလီသၢမ်ၸုမ်း ၶဝ်ႈၽဵဝ်ႈလၢင်ႉၸုမ်းၵျႃးၽႅၼ်ႉ တီႈဝဵင်းလဝ်ႉၵၢႆး တီႈၼႂ်းၼႃႈလိၼ်ၵူဝ်းၵၢင်ႉ လႄႈ တင်းထႅင်ႈ ၸီႉသင်ႇႁႂ်ႈတပ်ႉသိုၵ်းဝႃႉ တီႉၺွပ်းၸုမ်းၵျႃးၽႅၼ်ႉ ဢၼ်မီးၼႂ်းၼႃႈလိၼ်ၶဝ်ယဝ်ႉ လႆႈတီႉၺွပ်းသူင်ႇဢၢပ်ႈပၼ်မိူင်းၶႄႇၶိုၼ်း တင်းၼမ်သေတႃႉၵေႃႈ ၵူၺ်းၵႃႈ တေႃႇထိုင်ယၢမ်းလဵဝ် ဢမ်ႇသဵင်ႈဢမ်ႇဝၢႆးၼႆၶႃႈၼေႃႈ။ ၶႄႇၵျႃးၽႅၼ်ႉၸိူဝ်းၼႆႉၵေႃႈ မၢင်ၸိူဝ်းပၢႆႈထိုင်မိူင်းတႆးပွတ်းၸၢၼ်း မၢင်ၸိူဝ်းၵေႃႈ ပၢႆႈထိုင်မိူင်းတႆးပွတ်းဢွၵ်ႇၶူင်း မိူၼ်ၼင်ႇမိူင်းတူၼ် တႃႈၶီႈလဵၵ်း ၸိူဝ်းၼႆႉႁေလႄႈ ပၼ်ႇႁွၼ်ႈၼႃႈၵၢၼ်ၶဝ်ဝႆႉ တေႃႇထိုင်ယၢမ်းလဵဝ် လႄႈ တင်းထႅင်ႈ ၵိုတ်းဝႆႉယူႇတင်းၼမ် ဢၢၼ်ႇႁူဝ်မိုၼ်ႇႁူဝ်သႅၼ်ထႅင်ႈၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၼႆၶႃႈ။ ၶၢဝ်ႇႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈဢေႃႈ။ လႄႈတင်းထႅင်ႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ႁဝ်းၶႃႈမီးၶၢဝ်ႇငၢဝ်းၶိုတ်းတၼ်းလႄႈ ၶၢဝ်ႇငၢဝ်းဢၼ်လီသူၼ်ၸႂ် တေပိုၼ်ၽၢဝ်ႇပၼ်ၵႂႃႇယူႇၵူႈမိူဝ်ႈဝၼ်း။ လိူဝ်ၼၼ်ႉၵေႃႈ ယိၼ်းၸူမ်းၼပ်ႉယမ်ထိုင် ၵူႈၵေႃႉၵူႈၵူၼ်းႁေလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။